ၵျၢမ်းဢၼ်ယူႇၼႂ်းထိူၼ်ႇ။ ၵႂၢမ်းၼမ်း။ ၵျၢမ်းဢၼ်ယူႇၼႂ်းထိူၼ်ႇၼႆႉ ပဵၼ်မေႃးသေႇတႅမ်ႈဝႆႉ မိူဝ်ႈၸဝ်ႈယေႇသုၶရိၸ်ႈ ပႆႇပေႃႇပီမိူင်း 1450 တေႃႇထိုင် 1410 BC ၼၼ်ႉဢေႃႈ။ ဢဵၼ်းဢၢၼ်းၸမ်ႉ ပဵၼ်တၢင်းဢၼ်မၢတ်ႈမၢႆဝႆႉ လွင်ႈတၢင်းဢၼ်ၵူၼ်းမဵဝ်းဢိသရေးလႃႉၶဝ် မီးႁႅၼ်းႁႂ်ႈလႆႈၶဝ်ႈမိူင်းၶႃႇၼၢၼ်ႇ လွင်ႈတၢင်းဢၼ်ၶဝ်ႁဵတ်းႁိုဝ်လႄႈ ႁဵတ်းဢပျတ်ႈၽိတ်းပိူင်ႈၽြႃးလႄႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပၼ်တၢမ်ႇ လွင်ႈတၢင်းဢၼ်ၶဝ်ၶိုၼ်းၶတ်းၸႂ်ႁႂ်ႈလႆႈၶိုၼ်းတႄႇႁဵတ်းၶိုၼ်းၼၼ်ႉဢေႃႈ။ ၵၼၢၼ်းလူင် 1 ႁူဝ်ၶေႃႈ ၸရၢင်းၸိူဝ်ႉၶိူဝ်း ဢွၼ်တၢင်းသုတ်းပိူၼ်ႈ။ ၵၼၢၼ်းဢွၼ်ႇ 1 တေႃႇထိုင် 54။ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇ ၵႃႈၼႂ်းသုမ်ႉထဵင် ၸဝ်ႈတီႈၸုတီႈတုမ်ပရိသၢတ်ႈ ၵႃႈတီႈထိူၼ်ႇသီႇၼႃႇ ဝၼ်းပထမ လိူၼ်တုတိယ ပီတုတိယ လိုၼ်းသေ ၵူၼ်းမဵဝ်းဢိသရေးလႃႉတင်းလၢႆ ဢွၵ်ႇသေၵႃႈၼႂ်းမိူင်းဢေႇၵုပ်ႉတုယဝ်ႉၼၼ်ႉလႄႈဝႃႈ၊ သူၵဵပ်းဢဝ်ၸရၢင်းၵူၼ်းမဵဝ်းဢိသရေးလႃႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇပေႃႈၶဝ် ႁႂ်ႈလႆႈပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်းတႃႉ။ မႂ်းတင်းဢႃႇရုၼ်ႇ တၵ်းလႆႈၼပ်ႉဢၢၼ်ႇၵူၼ်းၸၢႆး ဢၼ်ၸႃႉၸဵမ်ဢသၢၵ်ႈလႆႈ 21 ဢသၢၵ်ႈ လိူဝ် 20 ၵႂႃႇ ၸိူဝ်းဢၼ်တိုၵ်းသိုၵ်းလႆႈ တင်းသဵင်ႈတင်းလူင်ၼၼ်ႉတႃႉ။ မဵဝ်းၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ယေႇမဵဝ်း ယေႇၵေႃႉဢၼ်ပဵၼ်ၵူၼ်းယႂ်ႇၵူၼ်းလူင် ၵႃႈၼႂ်းမဵဝ်းၸိူဝ်ႉၶိူဝ်းၶဝ်ၼၼ်ႉ ႁင်းၽႂ်ႁင်းမၼ်း တၵ်းလႆႈၸွႆႈထႅမ်ၵၼ်တင်းသူဢေႃႈ။ ၸိုဝ်ႈသဵင်ၶဝ် ၸိူဝ်းဢၼ်တၵ်းလႆႈၸွႆႈထႅမ်ၵၼ်တင်းသူၸိူဝ်းၼၼ်ႉၸမ်ႉ၊ တီႈမဵဝ်းရူႇပိၼ်ႇ ပဵၼ်ဢေႇလိၸုရ လုၵ်ႈၸၢႆးသေႇတုရ၊ တီႈမဵဝ်းသိမုၼ်ႇ ပဵၼ်သေႇလုမေႇလ လုၵ်ႈၸၢႆးၸုရိသိတ်ႉတေႇ၊ တီႈမဵဝ်းယုတႃႉ ပဵၼ်ၼႃႇသုၼ်ႇ လုၵ်ႈၸၢႆးဢမိၼတပ်ႉ၊ တီႈမဵဝ်းဢိသၶႃႇ ပဵၼ်ၼႃႇသၼေႇလ လုၵ်ႈၸၢႆးၸုဢႃႇ၊ တီႈမဵဝ်းၸေႇပုလုၼ်ႇ ပဵၼ်ဢေႇလျႃႇၽ လုၵ်ႈၸၢႆးႁေႇလုၼ်ႇ၊ တီႈမဵဝ်းလုၵ်ႈၸၢႆးယူဝ်းသႅပ်ႈ ဢၼ်ဝႃႈ တီႈမဵဝ်းဢေႇၽရဵမ်ႇ ပဵၼ်ဢေႇလိသမႃႇ လုၵ်ႈၸၢႆးဢမိရုတ်ႉ၊ ဢိၵ်ႇတင်း တီႈမဵဝ်းမၼႃႇသေႇ ပဵၼ်ၵႃႇမရေႇလ လုၵ်ႈၸၢႆးပေႇတႃႇထုရ၊ တီႈမဵဝ်းပိၼ်ႇယႃႇမိၼ်ႇ ပဵၼ်ဢၽိတၢၼ်ႇ လုၵ်ႈၸၢႆးၵိတေႃႇၼိ၊ တီႈမဵဝ်းတၢၼ်ႇ ပဵၼ်ဢႁေႇၸႃႇ လုၵ်ႈၸၢႆးဢမိသတ်ႉတေႇ၊ တီႈမဵဝ်းဢႃႇသႃႇဢ ပဵၼ်ပႃႇၸေႇလ လုၵ်ႈၸၢႆးဢွၵ်ႉရၢၼ်ႇ၊ တီႈမဵဝ်းၵတ်ႉ ပဵၼ်ဢေႇလျႃႇသပ်ႉ လုၵ်ႈၸၢႆးတူၺ်ႇလ၊ တီႈမဵဝ်းၼပ်ႉထလိ ပဵၼ်ဢႁိရ လုၵ်ႈၸၢႆးဢေႇၼၼ်ႇဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼႆႉ ပဵၼ်ၶဝ်ၸိူဝ်းဢၼ်လိူၵ်ႈၵဵပ်းဢဝ်သေ ၵႃႈၼႂ်းၸိူဝ်ႉၶိူဝ်းပူႇပေႃႈၶဝ်ၼၼ်ႉဢေႃႈ။ ၶဝ်ပဵၼ်ၵူၼ်းႁူဝ် ၵႃႈၼႂ်းၵူၼ်းမဵဝ်းဢိသရေးလႃႉတင်းလၢႆဢေႃႈ။ မေႃးသေႇတင်းဢႃႇရုၼ်ႇ ႁွင်ႉဢဝ်ၶဝ်ၸိူဝ်းဢၼ်မၼ်းၸဝ်ႈ ဢဝ်ၸိုဝ်ႈဢဝ်သဵင် လိူၵ်ႈၵဵပ်းဢဝ်ၸိူဝ်းၼၼ်ႉ ၸိူဝ်းၼင်ႇၼၼ်ၼၼ်ႉသေလႄႈ ႁႂ်ႈပရိသၢတ်ႈ ၸုၵၼ်တုမ်ၵၼ် ၼႂ်းဝၼ်းဢၼ်ပဵၼ်ဝၼ်းပထမ လိူၼ်တုတိယၼၼ်ႉသေယဝ်ႉ ၶဝ်ၼၼ်ႉ ၸွမ်းလူၺ်ႈမဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ဢၼ်ၸႃႉၸဵမ်ဢဝ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇ တင်းသဵင်ႈတင်းလူင်ၼၼ်ႉ ႁင်းၽႂ်ႁင်းမၼ်းလႄႈ ဢွၼ်ၵၼ်ၽုၺ်ႇဢွၵ်ႇၼႄပျႃး ၸရၢင်းပီႈၼွင်ႉၸိူဝ်ႉၶိူဝ်းၶဝ်ဢေႃႈ။ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉၸမ်ႉ ၼၼ်ႉ မၼ်းၼပ်ႉဢၢၼ်ႇၶဝ် ၵႃႈၼႂ်းထိူၼ်ႇသီႇၼႃႇၼၼ်ႉဢေႃႈ။ ၵႃႈၼႂ်းၵူၼ်းမဵဝ်းရူႇပိၼ်ႇ ဢၼ်ပဵၼ်လုၵ်ႈၸၢႆးတူၼ်ႈ ဢိသရေးလႃႉၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆးဢၼ်ၸႃႉၸဵမ်ဢသၢၵ်ႈလႆႈ 21 ဢသၢၵ်ႈၼိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းရူႇပိၼ်ႇၼၼ်ႉ ၸင်ႇမီး 46,500 ဢေႃႈ။ ၵႃႈၼႂ်းၵူၼ်းမဵဝ်းသိမုၼ်ႇၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းသိမုၼ်ႇၼၼ်ႉ ၸင်ႇမီး 59,300 ဢေႃႈ။ ၵႃႈၼႂ်းၵူၼ်းမဵဝ်းၵတ်ႉၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉၶဝ် ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းၵတ်ႉၼၼ်ႉ မီး 45,650 ဢေႃႈ။ ၵႃႈၼႂ်းၵူၼ်းမဵဝ်းယုတႃႉၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းယုတႃႉၼၼ်ႉ ၸင်ႇမီး 74,500 ဢေႃႈ။ ၵႃႈၼႂ်းၵူၼ်းမဵဝ်းဢိသၶႃႇၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းဢိသၶႃႇၼၼ်ႉ ၸင်ႇမီး 54,400 ဢေႃႈ။ ၵႃႈၼႂ်းၵူၼ်းမဵဝ်းၸေႇပုလုၼ်ႇၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇၼၼ်ႉသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းၸေႇပုလုၼ်ႇၼၼ်ႉ ၸင်ႇမီး 57,400 ဢေႃႈ။ ၵႃႈၼႂ်းၵူၼ်းမဵဝ်းဢေႇၽရဵမ်ႇ ၸိူဝ်းဢၼ်ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းဢေႇၽရဵမ်ႇၼၼ်ႉ မီး 40,500 ဢေႃႈ။ ၵႃႈၼႂ်းၵူၼ်းမဵဝ်းမၼႃႇသေႇ ၸိူဝ်းဢၼ်ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းမၼႃႇသေႇၼၼ်ႉ ၸင်ႇမီး 32,200 ဢေႃႈ။ ၵႃႈၼႂ်းၵူၼ်းမဵဝ်းပဵၼ်ယႃႇမိၼ်ႇၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းပဵၼ်ယႃႇမိၼ်ႇၼၼ်ႉ ၸင်ႇမီး 35,400 ဢေႃႈ။ ၵႃႈၼႂ်းၵူၼ်းမဵဝ်းတၢၼ်ႇၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းတၢၼ်ႇၼၼ်ႉ ၸင်ႇမီး 62,700 ဢေႃႈ။ ၵႃႈၼႂ်းၵူၼ်းမဵဝ်းဢႃႇသႃႇၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းဢႃႇသႃႇၼၼ်ႉ ၸင်ႇမီး 41,500 ဢေႃႈ။ ၵႃႈၼႂ်းၵူၼ်းမဵဝ်းၼပ်ႉထလိၸိူဝ်းၼၼ်ႉ ၸွမ်းလူၺ်ႈ မဵဝ်းပီႈမဵဝ်းၼွင်ႉ ၸိူဝ်ႉၶိူဝ်းၶဝ် မဵဝ်းပူႇမဵဝ်းပေႃႈၶဝ် ပႃးၸိုဝ်ႈပႃးသဵင် ၵူႈၵေႃႉၵူႈၵူၼ်း ၵူၼ်းၸၢႆး ၵႃႈဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ တင်းသဵင်ႈတင်းလူင် ဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၵႃႈၼႂ်းမဵဝ်းၼပ်ႉထလိၼၼ်ႉၸိုင် မီး 53,400 ဢေႃႈ။ ၵူၼ်းၸိူဝ်းၼႆႉ ၸမ်ႉပဵၼ်ၶဝ်ၸိူဝ်းဢၼ်မူဝ်းသေႇ တင်းဢႃႇရူၼ်ႇ ဢိၵ်ႇတင်း ၶုၼ်ၵႃႈၼႂ်းၵူၼ်းမဵဝ်းဢိသရေးလႃႉတင်းလၢႆ 12 ပႃးၸိူဝ်းၼၼ်ႉ ဢွၼ်ၵၼ်ၼပ်ႉဢၢၼ်ႇ လႄႈ ဢဝ်ၸရၢင်းဢေႃႈ။ ၵူၼ်းၸိူဝ်းဢၼ်ပဵၼ်ၵူၼ်းမဵဝ်း ပဵၼ်ပုၼ်ႈမဵဝ်းပူႇမဵဝ်းပေႃႈၶဝ် ယီႈၵေႃႉယီႈမဵဝ်းဢေႃႈ။ ၼင်ႇၼၼ်လႄႈ ၵႃႈၼႂ်းၵူၼ်းမဵဝ်းဢိသရေးလႃႉတင်းလၢႆၼၼ်ႉ ၸွမ်းလူၺ်ႈမဵဝ်းပူႇမဵဝ်းပေႃႈၶဝ်သေလႄႈ ၶဝ်ၸိူဝ်းၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇသေလႄႈ တိုၵ်းသိုၵ်းလႆႈ ၵႃႈၼႂ်းၵူၼ်းမဵဝ်းဢိသရေးလႃႉတင်းလၢႆၼၼ်ႉ တင်းသဵင်ႈတင်းလူင် လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ဢဝ်ၸရၢင်းဢၼ်ဝႃႈ ၵႃႈဢၼ်လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇၸိူဝ်းၼၼ်ႉ ၸမ်ႉမီး 603,550 ဢေႃႈ။ ၵူၼ်းမဵဝ်းလေႇဝိတင်းလၢႆ ၸွမ်းလူၺ်ႈမဵဝ်းပူႇမဵဝ်းပေႃႈၶဝ်သေ ၶဝ်လႄႈ လႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၶဝ်ႈပႃးၼႂ်းၸရၢင်းၼၼ်ႉ ဢၼ်ၼပ်ႉဢၢၼ်ႇၶဝ်ႈပႃးၼႂ်းၸရၢင်းၼၼ်ႉ လွင်ႈမၼ်းၸမ်ႉ ဢေႃႈ ဢမ်ႇလႆႈၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၶဝ်ႈပႃးၼႂ်းၸရၢင်းၼၼ်ႉ လွင်ႈမၼ်းၸမ်ႉ ထႃႇဝရႃႉၽြႃး မီးဢမိင်ႉတီႈမူဝ်းသေႇလႄႈဝႃႈ ၵူၼ်းမဵဝ်းလေႇဝိၸိူဝ်းၼၼ်ႉၸိုင် မႂ်းဢမ်ႇလႆႈၼပ်ႉဢၢၼ်ႇ လေႃးလႄးလူၺ်ႈၵၼ်တင်းၵူၼ်းမဵဝ်းဢိသရေးလႃႉတင်းလၢႆ ဢမ်ႇလႆႈဢဝ်သွင်ႇၶဝ်ႈၵႃႈၼႂ်းၸရၢင်း။ မႂ်းတေလႆႈၶၢၼ်းၵူၼ်းမဵဝ်းလေႇဝိၸိူဝ်းၼၼ်ႉဝႆႉ ပုၼ်ႈသုမ်ႉထဵင် ၶိူင်ႈၶၢမ်ႇသၢၵ်ႈသေႇၸဝ်ႈ ဢိၵ်ႇတင်း ၶိူင်ႈပိူင်သုမ်ႉထဵင်ၸဝ်ႈ ၵႃႈမီးတင်းသဵင်ႈတင်းလူင် ၵႃႈဢၼ်ၸပ်းသႅင်ႇၵၼ်တင်းသုမ်ႉထဵင်ၸဝ်ႈၸိူဝ်းၼၼ်ႉသေလႄႈ ၶဝ်ၼၼ်ႉတၵ်းလႆႈႁပ်ႉဢဝ်သုမ်ႉထဵင်ၸဝ်ႈ ဢိၵ်ႇတင်းၶိူင်ႈပိူင်မၼ်း ၵႃႈမီးၵႂႃႇၼၼ်ႉဢေႃႈ။ ဢမူႉသုမ်ႉထဵင်ၸဝ်ႈၵေႃႈ ၶဝ်တၵ်းလႆႈပွင်လႆႈ ႁဵတ်းလႄႈ ၶျႃးတပ်ႉၶဝ်ယူႇ ၵႃႈတီႈ လႄႇၽွပ်ႈသုမ်ႉထဵင်ၸဝ်ႈဢေႃႈ။ မိူဝ်ႈဢၼ်ထိုင်ၶိင်ႇဢၼ်ဢဝ်သုမ်ႉထဵင်ၵႂႃႇၼၼ်ႉၸိုင် ၵူၼ်းမဵဝ်းလေႇဝိၸိူဝ်းၼၼ်ႉ တၵ်းလႆႈၵူႈလႆႈသိမ်းဢေႃႈ။ မိူဝ်ႈဢၼ်ထိုင်ၶိင်ႇဢၼ်ၶျႃးတီႈယူႇသုမ်ႉထဵင်ၸဝ်ႈၵႂႃႇၼၼ်ႉၸိုင် ၵူၼ်းမဵဝ်းလေႇဝိၸိူဝ်းၼၼ်ႉ သမ်ႉတၵ်းလႆႈၶိုၼ်းတင်ႈၶိုၼ်းပူၵ်းဢေႃႈ။ ၵေႃႉဢၼ်ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းလႄႈ သုတ်ႉၸူးၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင်ၼၼ်ႉ တၵ်းလႆႈပူၵ်းသုမ်ႉထဵင်ၸဝ်ႈၵဝ်ႇ ၵႃႈႁိမ်းလမ်ႇ ဢၼ်ၸပ်းသႅင်ႇၵၼ်တင်းတူဝ်ၸဝ်ႈၵဝ်ႇၼၼ်ႉ မုၵ်ႉၶဝ်ၸိူဝ်းၶဝ် ႁင်းၽႂ်ႁင်းမၼ်းဢေႃႈ။ ၵူၺ်းၵႃႈ လွင်ႈၼင်ႇႁိုဝ် တၢင်းၸႂ်မႆႈၶႆႈၸႃႉၸဝ်ႈ တၵ်းဢမ်ႇတူၵ်းႁွတ်ႈၵႃႈၼိူဝ်ပရိသၢတ်ႈ ၵူၼ်းမဵဝ်းဢိသရေးလႃႉတင်းလၢႆၸိုင် ၵူၼ်းမဵဝ်းလေႇဝိၸိူဝ်းၼၼ်ႉ တၵ်းလႆႈၶျႃးတီႈယူႇ လဵပ်ႈႁွပ်ႈသုမ်ႉထဵင် ၶိူင်ႈၶၢမ်ႇသၢၵ်ႈသေႇၶဝ်ၼၼ်ႉဢေႃႈ။ ၵူၼ်းမဵဝ်းလေႇဝိၸိူဝ်းၼၼ်ႉ တၵ်းလႆႈပႂ်ႉလူပႂ်ႉတူၺ်း သုမ်ႉထဵင်ၶိူင်ႈၶၢမ်ႇသၢၵ်ႈသေႇၸဝ်ႈၼၼ်ႉယူႇဢေႃႈ။ ၼင်ႇၼၼ်လႄႈ ၵူၼ်းမဵဝ်းဢိသရေးလႃႉတင်းလၢႆ ၸွမ်းၵႂႃႇ ၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉ ဢွၼ်ၵၼ်ႁဵတ်းၸိူဝ်းၼင်ႇၼၼ်ဢေႃႈ။